မႂ်ႇသုင်ၶႃႈ ၸေႈၸွႆႈ CPN ၶႃးသႅၼ်ႇတိူဝ်ႇၶႃႈ။ ရူတ်ႉႁၢင်ႈလီ ၶုၼ်ႇၽၢပ်ႈလီ ဢေႇၵသၢၼ်ပႃးသုၵ်ႉသၵ်ႉ ဢၼုမတ်ႉၽၢၼ်ငၢႆႈ ၶပ်းၶီႇဢုၼ်ႇၸႂ် ၸေႈၸွႆႈၸတ်းပၼ်ၶႃႈ။ ၸေႈတေလိူၵ်ႈရူတ်ႉၵူႈၵၼ် ဢမ်ႇဝႃႈၸပဵၼ်ၶိူင်ႈယူၼ်း ရပူပ်ႉၵွင်ႈဢႄး သၢႆၽၢၼ်ႇ ၼမ်ႉမၼ်းၶိူင်ႈ ၼမ်ႉယႃႈၵူႈမဵဝ်းမဵဝ်း ဢမ်ႇပေႃးတၢင်းလၢၼ်ႉ မီးလၢင်းႁွင်ႈၶိူင်ႈပၼ် လုမ်းလႃးပၼ်ၼႂ်းရူတ်ႉ တင်းမူတ်းတင်းသဵင်ႈ ယုမ်ႇၸႂ်လႆႈၶႃႈ။ ပေႃးပီႈၼွင်ႉတႆးႁဝ်း မီးတႆးၵေႃႉတႆးသေႇ ဢွၼ်ၵၼ်မႃးလႄႇတူၺ်းရူတ်ႉလႆႈၼႃႈၶႃႈ။ လၢၼ်ႉၸေႈမီးသၢမ်သႃၶႃၶႃႈ။ သႃၶႃၼိုင်ႈ ယူႇမႄႈၸူဝ်ႈ၊ သႃၶႃသွင် ယူႇတူင်ႇၶၢမ်ႈဝတ်ႉၵုမၢၼ်ႇ၊ သႃၶႃသၢမ် ယူႇၼႃႈမူႇဝၢၼ်ႈၶွၼ်ဝဵင်း ႁၢင်လူင်ၶႃႈ။ ပေႃးပီႈၼွင်ႉတႆးႁဝ်း ၸႃႉၶဝ်ႈမႃးတူၺ်းရူတ်ႉ ၼႃႈလၢၼ်ႉၸေႈ ၸႃႉမီးပုင်ႇႁၢင်ႈၸေႈ တင်းသၢမ်သႃၶႃ။ ပေႃးပီႈၼွင်ႉတႆးႁဝ်း ၶႂ်ႈသွပ်ႇထၢမ်လွင်ႈရူတ်ႉ တိတ်းတေႃႇတီႈလဵၵ်ႉတႂ်ႈၼႆႉၶႃႈ။ ၸေႈၸွႆႈၸတ်းပၼ်ၶႃႈ။